ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 8 လွင်ႈ 13 ၶမ်ႈ၊ ပီၶရိတ်ႉ ဝၼ်းထီႉ 22 လိူၼ်ၸုၼ်ႇလၢႆႇ ပီ 2025။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ပွၵ်ႈၵမ်းထူၼ်ႈ 14 တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၵုင်း။ ၼႆႉၵေႃႈ ပဵၼ်ၶၢဝ်းယၢမ်း တီႈဢၼ်ႁဝ်းတေလႆႈမႃးၵျၢင်ႉတိုဝ်းၵမ်တြႃး တွၼ်ႈၵၢၼ်သပ်းလႅင်း ဢၼတ်ႉတဝိပတ်ႉသၼႃႇ ၶၢဝ်းယၢမ်း 4 မူင်း ၵၢင်ၼႂ်ၸဝ်ႉ တေႃႇထိုင် 6 မူင်း။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၵူၼ်ႈ ယႃႇပေယၢၼ်းၵူၼ်ႈ။ ပေႃးၶဵင်ႈၵူၼ်ႈတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ ၶႂ်ႈႁွင်ႉၶႂ်ႈႁႆႈ။ ပေႃးယွၼ်ႇယၢၼ်းၵူၼ်ႈတီႈၼႃႇၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ ၸွင်ႇဝႃႈ ပေႃးႁဝ်းၶဵင်ႈၼႃႇၵေႃႈဢမ်ႇလီ ယၢၼ်းၼႃႇၵေႃႈဢမ်ႇလီ။ ၸွင်ႇဝႃႈ ယႃႇပေၶဵင်ႈ ယႃႇပေယွၼ်ႇယၢၼ်းၼႆႉ မၼ်းပဵၼ်သဵၼ်ႈတၢင်းမၸ်ႉၸျိမပတိပတႃႇ။ သဵၼ်ႈတၢင်းမၸ်ႉၸျိမပတိပတႃႇၼႆႉၼႆႉ ပဵၼ်သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းပိင်ႇၺႃႇ။ ပေႃးၸႂ်ႁဝ်းဢမ်ႇၶဵင်ႈၵေႃႈ တူဝ်ႁဝ်းၵေႃႈဢမ်ႇၶဵင်ႈ၊ ပေႃးၸႂ်ႁဝ်းဢမ်ႇယၢၼ်းၼႆၵေႃႈ တူဝ်ႁဝ်းဢမ်ႇယၢၼ်း၊ ပေႃးတူဝ်ႁဝ်းၶဵင်ႈၵေႃႈ ၸႂ်ႁဝ်းၵေႃႈၶဵင်ႈ၊ ပေႃးတူဝ်ႁဝ်းယွၼ်ႇယၢၼ်းၼႆၵေႃႈ ၸႂ်ႁဝ်းၵေႃႈယွၼ်ႇယၢၼ်း၊ ပေႃးတူဝ်ႁဝ်းဢမ်ႇၶဵင်ႈ ၸႂ်ႁဝ်းၵေႃႈဢမ်ႇၶဵင်ႈ။ ၼၼ်ႉႁွင်ႉဝႃႈ သဵၼ်ႈတၢင်းသၢႆၵၢင်။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်သဵၼ်ႈတၢင်းပိင်ႇၺႃႇ။ ပေႃးၶဵင်ႈၼႃႇ မၼ်းပဵၼ်သတိဢွၼ်ႁူဝ်၊ ပေႃးယွၼ်ႇယၢၼ်းၼႃႇ မၼ်းပဵၼ်သမႃႇထိဢွၼ်ႁူဝ်။ ဢၼ်ႁဝ်းယၢမ်ႈႁဵတ်း သမႃႇထိမႃးလႄႈသင် သတိမႃးလႄႈသင်ၼႆႉ ပေႃးသမႃႇထိမႃးၵေႃႈ ၼင်ႈတႄႇတႄႇယဵၼ်ယဵၼ် ဢမ်ႇဝူၼ်ႉသင်။ ဢၼ်ၼႆႉ ပေႃးႁဵတ်းၵႂႃႇႁဵတ်းမႃးၼႆၵေႃႈ မၼ်းၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း ႁဵတ်းႁႂ်ႈႁဝ်းၸၢင်ႈတူၵ်းၸႂ်။ ပေႃးသမႃႇထိႁႅင်းၵေႃႈ ပေႃးသတိႁႅင်းၼႆၵေႃႈ မိူၼ်ၼင်ႇမၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်းၼၼ်ႉၼႃႇ၊ ဝူဝ်းတေဢဝ်ၵႂႃႇတၢင်းလႂ်ၵေႃႈဢမ်ႇႁူႉ။ ႁဝ်းဢဝ်သတိႁႅင်းၼႆၵေႃႈ မိူၼ်ၼင်ႇႁဝ်းယၢမ်ႈၽိုၵ်းတြႃး ဢဝ်သတိဢွၼ်ႁူဝ်မႃးၼႆတႄႉၵေႃႈ ပေႃးယူႇယူႇၼႆၵေႃႈ မၼ်းၶႂ်ႈၵၼ်ႈၶႂ်ႈသၼ်ႇ။ ပေႃးဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼႆၵေႃႈ မိူၼ်ၼင်ႇၵူၼ်း ၼႆႉ ၽြႃးပဵၼ်ၸဝ်ႈတႅၵ်ႈဝႆႉ မိူၼ်ၼင်ႇၵူၼ်းႁေႃႈလေႃႉဝူဝ်းၼၼ်ႉၼႃႇ။ ယႃႇပေၸွမ်းၸႂ်ဝူဝ်း ယႃႇပေၸွမ်းမၢၵ်ႇလေႃႉဝူဝ်းၼၼ်ႉၼႃႇ။ ပေႃးသတိႁႅင်းၼႆၵေႃႈ မိူၼ်မၢၵ်ႇလေႃႉဝူဝ်း ၵိင်ႈၸွမ်းၵူၼ်ႈဝူဝ်း။ ပေႃးသမႃႇထိႁႅင်းၼႆၵေႃႈ မိူၼ်ၼင်ႇဝူဝ်းမၼ်းလၢၵ်ႈၵႂႃႇ ၵႃႈဝႃႈၵႃႈပဵၼ်ၼႃႇ။ ပေႃးဢဝ်မၼ်း ဢဝ်ၸႂ်မၼ်းဝႃႈၼႆ မၼ်းထိုင်ဢီႈပွၵ်ႈဢႃႈ။ တႄႇဝႃႈ ၵူၼ်းဢၼ်ႁေႃႈလေႃႉဝူဝ်းၼၼ်ႉ မိုဝ်းၶွၼ်ၼိုင်ႈဢၼ်တေလႆႈထိင်းၸိူၵ်ႈ မိုဝ်းၶွၼ်ၼိုင်ႈဢၼ်တေလႆႈယၵ်ႉၶွၼ်ႉၼၼ်ႉၼႃႇ တေလႆႈဝႆႉၸႂ်မိူၼ်ၼင်ႇၵူၼ်းႁေႃႈလေႃႉၼၼ်ႉၼႃႇ။ မိူၼ်ႁဝ်းလုၵ်ႉဝၢၼ်ႈႁဝ်း မိူင်းႁဝ်း တေလႆႈမႃးသေတီႈတီႈ ႁဝ်းဢၢၼ်းမႃးတီႈထိုင်တီႈဝတ်ႉဢၼတ်ႉတဝိပတ်ႉသၼႃႇၼႆႉၼႆၵေႃႈ ႁဝ်းၵေႃႈမႃးထိုင်ဢႃႈ။ ပေႃးႁဝ်းသမ်ႉၵိုတ်းယူႇတၢင်းသၢႆႉ ၵိုတ်းယူႇတၢင်းၶႂႃၼႆၵေႃႈ ႁူႉဝႃႈမၼ်းတေဢမ်ႇထိုင်ဢီႈပွၵ်ႈ။ ပေႃးဝႃႈၼၼ်ၼႆၼႆႉ ဝႆႉၸႂ်မိူၼ်ၼင်ႇၵူၼ်းႁေႃႈမၼ်းၼႆႉ ယဝ်ႉၵေႃႈ မီးပဝ်ႉမၢႆ မီးၶေႃႈယိူင်းဢၢၼ်းၼၼ်ႉၼႃႇ။ ဢၼ်ႁဝ်းၵျၢင်ႉတိုဝ်းၵမ်တြႃး ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ႁွင်ႉဝႃႈ တၢင်းယိူင်းဢၢၼ်း။ ပေႃးမၼ်းပႆႇထိုင်တီႈထိုင်တၢင်းတိူဝ်ႉၼႆၵေႃႈ ႁဝ်းတေဢမ်ႇၵိုတ်းလေႃႉႁဝ်းတိူဝ်ႉ ဢမ်ႇပႆႇၵိုတ်းဝူဝ်းတိူဝ်ႉ တေလႆႈထိင်းမၼ်းၵႂႃႇလီလီ။ ပေႃးဢဝ်ၸႂ်ဝူဝ်းဝႃႈၼႆၵေႃႈ မၼ်းႁၼ်ယိူဝ်ႈႁၼ်ယႃႈ ၶႂ်ႈၵိၼ်တိၵ်းတိၵ်းဢႃႈ၊ ႁၼ်ၼမ်ႉၵေႃႈ ၶႂ်ႈၵိၼ်တိၵ်းတိၵ်းဢႃႈ။ ပေႃးႁၼ်ၵေႃႉႁၼ်ၵူႈ မၼ်းၶႅၼ်းႁၢႆႉ မၼ်းၶႂ်ႈၵႂႃႇၵမ်းလဵဝ်။ ပေႃးဢဝ်မၢၵ်ႇလေႃႉမၼ်းဝႃႈၼႆတႄႉၵေႃႈ ဝူဝ်းတေၵႂႃႇတၢင်းလႂ် ၸဝ်ႈမၼ်းတေၵႂႃႇတၢင်းလႂ်ၵေႃႈဢမ်ႇႁူႉ၊ ၵိုင်ႉၵၢင်ႉၵႂႃႇတူၵ်းၶုၵ်းဢေႃႈ ၵိုင်ႉၵၢင်ႉၵႂႃႇတူၵ်းတီႈသဵၼ်ႈတၢင်းဢမ်ႇလီၼႆၵေႃႈ မၼ်းဢမ်ႇတၼ်းႁူႉတူဝ်ၼႃႇ။ ပေႃးဢဝ်ၵူၼ်းႁေႃႈမၼ်းဝႃႈတႄႉၼႆၵေႃႈ ဢၼ်ႁဝ်းဢဝ်ၵူၼ်းႁေႃႈမၼ်းဝႃႈၼၼ်ႉၼႆႉ ႁဝ်းဝႃႈပဵၼ်ပိင်ႇၺႃႇဢွၼ်ႁူဝ်။ ပေႃးဢဝ်ပိင်ႇၺႃႇဢွၼ်ႁူဝ်ၼႆတႄႉၵေႃႈ မၼ်းတေထိင်းဝူဝ်း မိူၼ်ၼင်ႇၵူၼ်းႁေႃႈဝူဝ်း ႁေႃႈလေႃႉဝူဝ်းၼၼ်ႉၼႃႇ။ ပေႃးတေၵႂႃႇသိုဝ်ႈသိုဝ်ႈၵေႃႈ ႁဝ်းယင်းတေလႆႈ ထိင်းၸိူၵ်ႈမၼ်းလီလီ ယၢပ်ႇၶွၼ်ႉ ၼင်ႇၵႃႈလႄႈ မၼ်းတေသိုပ်ႇၵႂႃႇလႆႈၼႃႇ။ ပေႃးတေဝိတ်းသၢႆႉဝိတ်းၶႂႃၵေႃႈ မိူၼ်ၼၼ်ၼင်ႇၵဝ်ႇ တေလႆႈထိင်းႁႂ်ႈမၼ်းၵႂႃႇႁႂ်ႈလႆႈ။ ဝႆႉၸႂ်မိူၼ်ၼင်ႇၵူၼ်းႁေႃႈလေႃႉဝူဝ်းၼႆဝႃႇ ၽြႃးပဵၼ်ၸဝ်ႈ တႅၵ်ႈၼိူင်းၼႆႉ မိူၼ်ၼင်ႇ တႃႇပၢၼ်ၽွင်းယၢမ်းလဵဝ်တႄႉၼႆႉၵေႃႈ ႁဝ်းဝႃႈမိူၼ်ၼင်ႇၵူၼ်းႁေႃႈလူတ်ႉႁေႃႈၵႃးၼၼ်ႉၼႃႇ။ တူဝ်ႁဝ်းၼၼ်ႉၵေႃႈ မၼ်းမိူၼ်တူဝ်လူတ်ႉတူဝ်ၵႃးၼၼ်ႉၼႃႇ။ မိူၼ်ႁဝ်းတေမႃးႁဵတ်းၵၢၼ်တြႃးၼႆႉၼႆၵေႃႈ ႁဝ်းၵေႃႈႁၢင်ႈႁႅၼ်းတူဝ်ႁဝ်းမႃးလီလီဢႃႈ။ ပဵၼ်ႁိုဝ် ၽွမ်ႉဢမ်ႇၽွမ်ႉ တေၵႂႃႇႁဵတ်းၵၢၼ်တြႃးၼႆႉၼႆ ႁဝ်းၵေႃႈႁၢင်ႈႁႅၼ်းမႃးလီလီ။ မိူၼ်ၼင်ႇဢၼ်ႁဝ်းတေဢွၵ်ႇၶၢဝ်းတၢင်းၼၼ်ႉၼႆၵေႃႈ ႁဝ်းၵေႃႈတူၺ်းလူတ်ႉတူၺ်းၵႃးႁဝ်းလီလီဝႃႈ လူမ်းမၼ်းမီးဢမ်ႇမီးဢႃႈ ၼမ်ႉမၼ်းမၼ်းမီးဢမ်ႇမီးႁႃႉ ဢၼ်လႂ်မၼ်းယွမ်းၽွင်ႈ။ ၵႃးလမ်းၼႆႉ လူတ်ႉလမ်းၼႆႉၼႆႉ မၼ်းလီယဝ်ႉဝႃႈ တႃႇတေဢွၵ်ႇၶၢဝ်းတၢင်းၼႆႉ ၽွမ်ႉတႃႇတေဢွၵ်ႇယဝ်ႉဝႃႈ။ တူဝ်ႁဝ်းၼႆႉၵေႃႈ မၼ်းမိူၼ်ၼင်ႇတူဝ်လူတ်ႉ ဢၼ်ၸဵပ်းၵႅၼ်ႇတွင်ႉတွၼ်ႈၼႄးသၢၼ်ႇ ဢၼ်ဝေႇတၼႃႇၼၼ်ႉၼႆႉ မၼ်းမိူၼ်ႁိုဝ် မိူၼ်ၼမ်ႉမၼ်းမၼ်း။ ႁဝ်းတေဢွၵ်ႇၶၢဝ်းတၢင်းၵေႃႈ ႁဝ်းတေလႆႈသႂ်ႇၼမ်ႉမၼ်းၼႃႇ။ ပေႃးၼမ်ႉမၼ်းဢမ်ႇမီးၵေႃႈ ၵႂႃႇဢမ်ႇလႆႈဢႃႈ။ ပေႃးၼမ်ႉမၼ်းလူၼ်ႉ ၼမ်ႉၶႅၼ်းႁၢႆႉဢႃႈ။ ၸင်ႇဝႃႈ ဢၼ်ၸဵပ်းၵႅၼ်ႇတွင်ႉတွၼ်ႈၼႄးသၢၼ်ႇၼႆႉ မၼ်းမိူၼ်ၼမ်ႉမၼ်းဢႃႈ။ ပေႃးဢမ်ႇမီးၼမ်ႉမၼ်းၵေႃႈ ဢမ်ႇၸၢင်ႈၵႂႃႇ။ ၸင်ႇဝႃႈ ႁဝ်းယႃႇပေၵႂႃႇမႆႈၸႂ် မၼ်းၶႂ်ႈၸဵပ်းၵူၼ်ႈၶိုၼ်ႈ မွႆႈၵႅၼ်ႇမႃး ၵိုဝ်းၵေႃႈ ႁဝ်းဝူၼ်ႉဝၢင်းပဵၼ်ဢၼတ်ႉတၵႂႃႇတိၵ်းတိၵ်း။ ၼႃႈတီႈပုၼ်ႈၽွၼ်းၶွင်ႁဝ်းၼႆႉ ႁဝ်းလူဝ်ႇသိုပ်ႇၶၢဝ်းတၢင်းၵႂႃႇတိၵ်းတိၵ်း။ တူဝ်ႁဝ်းၼႆႉၵေႃႈ မၼ်းမိူၼ်တူဝ်လူတ်ႉဢႃႈ။ ႁဝ်းပေႃးႁၢင်ႈႁႅၼ်းလဵပ်ႈလွႆႉ ႁဝ်းလူဝ်ႇပဵၼ်ယၢင်ႇမီးႁိုဝ် တႃႇတေဢွၵ်ႇၶၢဝ်းတၢင်းၼၼ်ႉၼႆၵေႃႈ ၵေႃႈၼႆ သၢမ်မႃးၼႆႉ မိူၼ်ၼင်ႇၵူၼ်းႁေႃႈမၼ်းၼႃႇ။ ၸႂ်ႁဝ်းၼႆႉ ဝႆႉမိူၼ်ၼင်ႇၵူၼ်းႁေႃႈမၼ်းဝႃႈ။ တေလႆႈတူၺ်းတၢင်းလီလီဝႃႈ။ ၸင်ႇဝႃႈ ၵူႈသမ်ႇသႅၼ်းပိူင်ၼႆႉ မၼ်းမီးတီႈၸႂ်ဢႃႈ။ ဢၼ်လႂ်သဵၼ်ႈဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ယႃႇပေၵႂႃႇတူၺ်းတူဝ်ပူၼ်ႉ ယႃႇပေၵႂႃႇတူၺ်းၸဵပ်းပူၼ်ႉ ၶိုဝ်းတူၺ်းၸႂ်ဢၼ်ႁူႉၸဵပ်းၼႆႉ ပေႃးတေဝႃႈတႄႉ တူၺ်းသဵၼ်ႈတႃသဵၼ်ႈတၢင်း လွင်ႈတူဝ်လႄႈလွင်ႈၸႂ်ၼႆႉ မၼ်းမိူၼ်ၼင်ႇ မၼ်းတေဢွၼ်ႁဝ်းၵႂႃႇ။ တူဝ်ၼၼ်ႉၵေႃႈမိူၼ်ၵႃး ၸဵပ်းၼၼ်ႉၼႆႉၵေႃႈမိူၼ်ၼမ်ႉမၼ်းၼၼ်ႉၼႃႇ။ ၸႂ်ၼၼ်ႉၵေႃႈမိူၼ်ၼင်ႇၵူၼ်းႁေႃႈမၼ်းၼႃႇ။ တူဝ်လႆႈတူၺ်းသဵၼ်ႈတႃသၢႆတၢင်းလီလီ။ မိူဝ်ႈႁဝ်းယင်းပႆႇမိုတ်ႈသဵၼ်ႈတႃသၢႆတၢင်းမၼ်း ႁဝ်းယင်းပႆႇႁူႉၸၵ်းသဵၼ်ႈတႃသၢႆတၢင်းမၼ်းၼႆၵေႃႈ ႁဝ်းၵေႃႈတေလႆႈၵႂႃႇၸွမ်းဢၼ်ပိူၼ်ႈယၢမ်ႈမိူဝ်းၼၼ်ႉ ဢၼ်ပိူၼ်ႈယၢမ်ႈ ဢၼ်ၼႆႉပေႃးမၼ်း ၼႆႉပေႃးမၼ်းၵႂႃႇ မၼ်းတေၶိုၼ်ႈလွႆ ဢၼ်ၼႆႉမၼ်းတေၵႂႃႇ တေလဵဝ်ႉတၢင်းသၢႆႉ လဵဝ်ႉတၢင်းၶႂႃၼႆႉ။ ၸႂ်ႁဝ်းၼႆႉ မၼ်းမိူၼ်ၼင်ႇၵူၼ်းႁေႃႈယဝ်ႉ။ ၵူၺ်းၵႃႈ ႁဝ်းယင်းပႆႇႁူႉၸၵ်းသဵၼ်ႈတၢင်းတိူဝ်ႉၼႆၵေႃႈ ႁဝ်းၵေႃႈတေလႆႈၸွမ်းၵႂႃႇတီႈသဵၼ်ႈတၢင်း တီႈဢၼ်ပိူၼ်ႈယၢမ်ႈမိူဝ်း တီႈဢၼ်ပိူၼ်ႈလူင်ႉလႅင်ႇ တီႈဢၼ်ပိူၼ်ႈဢဝ်ပိူၼ်ႈဢွၼ်ႁူဝ်လႄႈ ႁဝ်းၵေႃႈမိူဝ်းၸွမ်းၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ် ၼၼ်ႉဝႃႈၼၼ်ႉ တၢၼ်ႇမၼ်းထိုင်ၼႆႉ မၼ်းမီးၼင်ႇၵဝ်ႇ။ ဢၼ်ၼႆႉၵေႃႈ ဢဝ်ဢၼ်ၼႆႉ ၶဝ်ႈဢူၵ်းၶဝ်ႈၸႂ်။ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵမ်းလႂ်ၼႆၵေႃႈ ႁဝ်းၵႂႃႇပႆတိတ်းၸပ်းၵပ်း ၼမ်ႉမၼ်း မၼ်းမီးႁႃႉ ဢမ်ႇမီးႁႃႉ၊ ၵႃးမၼ်းလီဢမ်ႇလီၵေႃႈ ဢမ်ႇလူဝ်ႇမႆႈၸႂ်ဢဝ်ၼႃႇ။ ႁဝ်းလူဝ်ႇမီးပုၼ်ႈၽွၼ်းၼႆလႄႈ လူဝ်ႇတူၺ်းၵႃး လူဝ်ႇပဵၼ်ၵူၼ်းႁေႃႈမၼ်းၼႆၵႂႃႇတိၵ်းတိၵ်းဢႃႉ။ ပေႃးဢမ်ႇၸႂ်ႈၼႆ ႁဝ်းတေၵႂႃႇမႆႈၸႂ် ႁဝ်းၵုမ်ႇၵႂႃႇငႅၼ်တူၺ်းလူတ်ႉတူၺ်းၵႃးဢဝ်တိၵ်းတိၵ်း။ သဵၼ်ႈတၢင်း သၢႆတၢင်းႁဝ်းတေသိုပ်ႇၵႂႃႇၼႆ ႁဝ်းသမ်ႉတူၺ်းၵမ်း ပၵ်းၶိတ်းတူၵ်းလွႆ ၵမ်းၵေႃႈလူင်း ၼၼ်ႉလူင်းလွႆၵၼ်ၼင်ႇၵဝ်ႇ။ ပေႃးၵႂႃႇသဵၼ်ႈတၢင်းမၼ်းၽိတ်းယဝ်ႉၵေႃႈ ၼႆႉၵေႃႈမိူၼ်ၼၼ်ၼင်ႇၵဝ်ႇ။ ၵၢၼ်ႁဝ်းႁဵတ်းၵၢၼ်တြႃးၼၼ်ႉၼႆၵေႃႈ ႁဝ်းဝႃႈပေႃးမိူဝ်ႈလဵဝ်မၼ်းတေၶဝ်ႈၸႂ်ငၢႆႈၼၼ်ႉၼႃႇ ဢၼ်ႁဝ်းသပ်းလႅင်း မိူၼ်ၼင်ႇၵူႈပွၵ်ႈတႄႉ ၽြႃးပဵၼ်ၸဝ်ႈႁဝ်းတႅၵ်ႈၼိူင်း မိူၼ်ၼင်ႇၵူၼ်းႁေႃႈလေႃႉဝူဝ်းၼၼ်ႉၼႃႇ။ ႁႂ်ႈမီးယေႃးၼိသေႃးမၼသိၵႃႇရ ၶိင်းလေႃႉဝူဝ်းလီလီ ၶဝ်ႈၸႂ်ၶေႃႈထမ်းတြႃး မၼ်းပေႃႇမႃးၵမ်းလႂ် ပဵၼ်မႃးၵမ်းလႂ်ၼႆၵေႃႈ ဢဝ်ၼၼ်ႉပဵၼ်တြႃးလႄႈ ဝူၼ်ႉဝၢင်းၵႂႃႇ သိုပ်ႇၵႂႃႇ ယၢင်ႈၵႂႃႇ ပႆၵႂႃႇ။ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းမိူၼ်ၼင်ႇႁဝ်းယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ။ ၼင်ႈၵမ်းလႂ် ႁဵတ်းၵျၢင်ႉတိုဝ်းၵမ်တြႃး တင်းၵမ်းလႂ်ၼႆၵေႃႈ မိူၼ်ၼင်ႇႁဝ်းယၢင်ႈၶဝ်ႈၸူးသဵၼ်ႈတၢင်းၼိပ်ႉပၢၼ်ႇ တႃႇတေပိုတ်ႇၽၵ်းတူၼိပ်ႉပၢၼ်ႇၼၼ်ႉၼႃႇ။ မိူၼ်ၼၼ်ၼႆႉ ၶေႃႈတီႈၼိုင်ႈမၼ်းၼႆႉၵေႃႈ ႁဝ်းဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ ၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ တင်ႈတႄႇႁဝ်းႁူႉၵႂၢမ်းမႃး ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မီးဢၼ်လႂ်ၼႆ တီႈဝႃႈဢၼ်ႁဝ်းတေၵႂႃႇၸီႉၵႂႃႇသင်ႇမၼ်းလႆႈ။ ဢၼ်တီႈႁဝ်းဝႃႈၸိူင်ႉၼၼ်ၼၼ်ႉၼႆၵေႃႈ ဢၼ်ႁဝ်းၽိုၵ်းၸိူင်ႉၼၼ်ၼႆၼႆၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေႁတ်းၸုၼ်ႉတူဝ် ဝႃႈမၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ယူႇလႆႈလႄႈ ဝႃႈလွင်ႈတၢင်းဢပျတ်ႈ တီႈမၼ်းပဵၼ်ယူႇၼႆႉ တီႈဢၼ်မၼ်းတိတ်းၸပ်းၵပ်းမႃးႁဝ်း ပီယၢဝ်းၶၢဝ်းႁိုင် ပဵၼ်တီႈႁဝ်းပိုင်ႈဢိင်ဢသႆယူႇသေတႃႉၼႆၵေႃႈ ၵူၺ်းၵႃႈႁဝ်းတေၵႂႃႇၸီႉသင်ႇ ဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈႁႃႉ ဢမ်ႇလႆႈၼင်ႇၵဝ်ႇ။ မၼ်းၶႂ်ႈပဵၼ်ႁိုဝ်ၵေႃႈ ပဵၼ်ၵႂႃႇႁင်းမၼ်းၼႃႇ။ တႄႉၵေႃႈ ပိူဝ်ႈၼၼ် တီႈဢၼ်မၼ်းႁၼ်ငၢႆႈႁၼ်ၶႆးၼႃႇၼၼ်ႉ တီႈဢၼ်လူမ်းထူၺ်ႈၸႂ် ၶဝ်ႈဢွၵ်ႇ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ ပွင်းယဝ်ႉဝႅပ်ႈ ဝႅပ်ႈယဝ်ႉပွင်းၼၼ်ႉၼႃႇ။ ပေႃးမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ဢဝ်ၺၢၼ်ႇပၺ်ႇၺႃႇႁဝ်း ဝူၼ်ႉထတ်းသၢင်တူၺ်းလီလီ။ တီႈဢၼ်မၼ်းႁၼ်ငၢႆႈႁၼ်ဝႆးၼႆႉ ၸွင်ႇတေဢုပ်ႉပိူင်ႇၽွင်းငမ်းမၼ်းလႆႈယူႇႁိုဝ်။ ၶဝ်ႈယဝ်ႉယႃႇပေဢွၵ်ႇ ဢွၵ်ႇယဝ်ႉယႃႇပေၶဝ်ႈ ပွင်းယဝ်ႉယႃႇပေဝႅပ်ႈ ဝႅပ်ႈယဝ်ႉယႃႇပေပွင်း တူၺ်းလူး တေလႆႈဢမ်ႇလႆႈ။ ႁႂ်ႈႁဝ်းဢုပ်ႉပိူင်ႇတူၺ်း တီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ။ ပေႃးဝႃႈမၼ်းၶဝ်ႈယဝ်ႉၼႆ မၼ်းဢွၵ်ႇၵေႃႈ ႁူႉဝႃႈတေတၢႆဢႃႈ၊ ဢွၵ်ႇယဝ်ႉၼႆ မၼ်းဢမ်ႇၶဝ်ႈၶိုၼ်းၼႆၵေႃႈ ႁူႉဝႃႈတေတၢႆဢႃႈ၊ ပွင်းယဝ်ႉ ဢမ်ႇဝႅပ်ႈၼႆၵေႃႈတၢႆဢႃႈ၊ ဝႅပ်ႈယဝ်ႉ ဢမ်ႇပွင်းၶိုၼ်းၼႆၵေႃႈတၢႆဢႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းဢမ်ႇဢုပ်ႉပိူင်ႇလႆႈလႃးလႃးၼၼ်ႉၼႃႇ။ မၼ်းၵေႃႈႁဵတ်းၵၢၼ်မၼ်းယူႇတိၵ်းတိၵ်း။ ၸွင်ႇဝႃႈ တၢင်းလင်ပူၼ်ႉမႃးၼႆႉ ပဵၼ်ႁိုဝ်မီးႁိုဝ်မႃးၼႆၵေႃႈ ႁဝ်းလႆႈၵိူတ်ႇမႃးၼၼ်ႉၼႃႇ၊ တၢင်းၼႃႈၼႆႉ ႁဝ်းသမ်ႉတေလႆႈတၢႆၼၼ်ႉၼႃႇ။ ဝၼ်းၼိုင်ႈၵေႃႈဝၼ်းၼိုင်ႈ ဝူင်ႈၼိုင်ႈၵေႃႈဝူင်ႈၼိုင်ႈ လိူၼ်ၼိုင်ႈၵေႃႈလိူၼ်ၼိုင်ႈ ဢမ်ႇပီၼိုင်ႈၵေႃႈပီၼိုင်ႈၼႆႉ ဢမ်ႇမီးၽႂ်ယႃႇလႆႈလွင်ႈတၢင်းတၢႆ တိုၼ်းတေလႆႈတၢႆၵူႈၵေႃႉ။ လႄႈ ၵွပ်ႈပိူဝ်ႈၼၼ်ၼႆႉ ႁဝ်းၵေႃႈယႃႇပေႁၵ်ႉတူဝ်ၵူဝ်တၢႆ ႁႂ်ႈႁတ်းသုၼ်ႉႁတ်းၽႃႈႁတ်းဝၢင်း။ ၵွပ်ႈပိူဝ်ႈ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ ဢမ်ႇမီးဢၼ်လႂ် တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ သင်ဝႃႈတူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ တီႈယဝ်ႉယဝ်ႉမၼ်းၵေႃႈ မၼ်းၽုတ်းပေႃႇမႃး တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းမီးဢၼ်လႂ်ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး မၼ်းၸဵပ်းၵူၼ်ႈၶိုၼ်ႈမူၺ်ႈၵႅၼ်ႇၸိူင်ႉၼႆၵေႃႈ ႁႂ်ႈႁဝ်းမေႃပွႆႇၽႃႈဝၢင်း ဝႃႈမၼ်းဢမ်ႇၸႂ်ႈၶွင်ႁဝ်းလူးၼႆ ပဵၼ်ဢၼတ်ႉတ။ ၵွပ်ႈပိူဝ်ႈသင်လႄႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆ ပေႃးမၼ်းၸႂ်ႈၶွင်ႁဝ်းၼႆ ႁဝ်းလူဝ်ႇသင်ႇမၼ်းလႆႈ ယႃႇပေမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမူၺ်ႈ မၼ်းၵႅၼ်ႇ ႁႂ်ႈမၼ်းႁၢႆၵမ်းလဵဝ်လႄႈ။ မၢင်ပွၵ်ႈ ပေႃးၼင်ႈတြႃးၵႂႃႇႁိုင်ႁိုင် ၼင်ႈၵႂႃႇသေႇသေႇၼႆ ၸဵပ်းသမ်ႉမေႃႁၢႆၵႂႃႇ ပဵၼ်ပွၵ်ႈပဵၼ်ၵမ်းၼင်ႇၵဝ်ႇ။ ၵေႃႈၼႆ ပေႃးတေႁႃၸဵပ်းမႃးၼႆ သမ်ႉၶႂ်ႈႁႂ်ႈၸဵပ်းပေႃႇမႃးၼႆၶႃႈ ၵေႃႈလူဝ်ႇႁႂ်ႈမၼ်းသင်ႇလႆႈၼင်ႇၵဝ်ႇ မၼ်းၵေႃႈသမ်ႉသင်ႇလႆႈ။ ၵွပ်ႈပိူဝ်ႈၼၼ်ၼႃႇ တူဝ်ႁဝ်းၼႆႉ မၼ်းဢမ်ႇမီးဢၼ်လႂ် တီႈဢၼ်ႁဝ်းတေၵႂႃႇၸီႉသင်ႇမၼ်းလႆႈ။ မၼ်းၶႂ်ႈပဵၼ်ႁိုဝ်ၵေႃႈပဵၼ်ၵႂႃႇ ၵႃႈဝႃႈၵႃႈပဵၼ်ၼႃႇ။ ၼႆၵေႃႈ ႁႂ်ႈႁဝ်းၽိုၵ်းတႃႇတေသုၼ်ႉၽႃႈဝၢင်းတူဝ်ႁဝ်းၼၼ်ႉ ပဵၼ်ဢၼတ်ႉတလႆႈ။ ၵေႃႈၼႆ သွင်မႃးၼႆႉ ယူႇၸႂ်ဢၼ်ၽူင်ႉၽူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်ႈၽွင်ႈၵေႃႈ ဢမ်ႇဝူၼ်ႉသင်။ ဢၼ်ၼႆႉ မၼ်းပဵၼ်ထုင်းၸၢမ်ႇၶွင်ၸႂ် ထမ်ႇမတႃႇၶွင်ၸႂ်ဢႃႈ။ ၸႂ်ႁဝ်းၼႆႉ မၢင်ပွၵ်ႈၵေႃႈ ၵႂႃႇဝူၼ်ႉတၢင်းလင်ၼႆ။ ဢၼ်မၼ်းဝူၼ်ႉတၢင်းလင်ၼႆၵေႃႈ ႁူႉဢၼ်တၼ်းၸွမ်းဝႃႈ မၼ်းဝူၼ်ႉတၢင်းလင်။ ဢၼ်မၼ်းဝူၼ်ႉတၢင်းၼႃႈၼႆၵေႃႈ ႁူႉဢၼ်တၼ်းၸွမ်း တီႈမၼ်းဝူၼ်ႉတၢင်းၼႃႈ။ ဢၼ်တီႈမၼ်းဝူၼ်ႉသင်လႃးလႃးၼၼ်ႉၼႆၵေႃႈ ႁူႉဝႃႈမၼ်းဝူၼ်ႉသင်လႃးလႃး။ ၼႆၵေႃႈ ႁူႉဢၼ်တၼ်းၸွမ်းၸႂ် တီႈမၼ်းပဵၼ်ယူႇ။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ႁိုဝ် မိူၼ်ၵူၼ်းတၢႆ။ တၢင်းၼႃႈၼၼ်ႉလူး မိူၼ်ႁိုဝ် မိူၼ်ၵူၼ်းၼွၼ်းလပ်း။ တီႈဢၼ်ဝူၼ်ႉသင်လႃးလႃးၼၼ်ႉလူး မိူၼ်ႁိုဝ် မိူၼ်ၵူၼ်းတႃမွတ်ႇ။ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၵေႃႈ ႁူႉဢၼ်တၼ်းၸွမ်း တီႈမၼ်းပဵၼ်ယူႇ။ ၵမ်ႈၽွင်ႈဝူၼ်ႉတၢင်းလင် ၵမ်ႈၽွင်ႈဝူၼ်ႉတၢင်းၼႃႈ ၵမ်ႈၽွင်ႈၵေႃႈ ဝူၼ်ႉသၢၼ်သုၼ်ႇသႄႇ သုၼ်ႇသၢၼ်လေႃးလႄးၵၼ်ၼႆလႄႈ သိုပ်ႇဝူၼ်ႉမီးၶွပ်ႇမီးလႅၼ်ဢႃႈ ပေႃးတေဢဝ်ၸႂ်ဝႃႈလႄႈ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ဢႃႈ ဝူၼ်ႉဢၼ်ၵဝ်ႇဢၼ်မႂ်ႇ လေႃးလႄးသုၼ်ႇသၢၼ်ၵၼ်ၵႂႃႇတိၵ်းတိၵ်း။ ၵွပ်ႈပိူဝ်ႈသင်ၼႆ ၸႂ်ၼႆႉ မၼ်းပဵၼ်ၸိူင်ႉၼႆလႃႇ ႁဝ်းပေႃးဢမ်ႇၵုမ်းထိင်းၸီႉသင်ၼႆ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉသွင်။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ မၼ်းၵူဝ်တုၵ်ႉၶၼႆႉ မၼ်းၸိူၵ်ႈဢၼ်သုၶ။ ဢၼ်လႂ်တီႈမၼ်းတေမႅဝ်ႇ တေမူၼ်ႈ တေသိူဝ်းၼၼ်ႉ မၼ်းၸိူၵ်ႈဢႃႈ။ ဢၼ်လႂ်တီႈမၼ်းတုၵ်ႉၶ မၼ်းသမ်ႉၵူဝ်။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ တုၵ်ႉၶမၼ်းပေႃႇမႃးၵႃႈႁိုဝ်ၵေႃႈ ယႃႇပေၵူဝ်၊ သုၶမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ။ တုၵ်ႉၵေႃႈ ယႃႇပေၶီ၊ လီၵေႃႈ ယႃႇပေၼႅတ်ႈသိူဝ်းတိူဝ်ႉ။ ဢၼ်ၼႆႉ ႁဝ်းတေလႆႈၽိုၵ်းႁဵတ်းႁူႉယူႇၸွမ်းၸိူင်ႉၼႆၵႂႃႇ။ ၸင်ႇဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ၊ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၼ၊ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ၊ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ သုၶင်ႇ ဝတ ၼိပ်ႉပႃႇၼင်ႇ၊ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ၊ တူဝ်လႄႈၸႂ်ၼႆႉ မၼ်းဢမ်ႇမၼ်ႈၵိုမ်း။ ၶယထေႇၼ ယွၼ်ႉဝႃႈ မၼ်းဢမ်ႇမၼ်ႈၵိုမ်းၼႆ မၼ်းၸင်ႇတေပဵၼ်ၽေးၽႆး လိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ တီႈဢၼ်မၼ်းမၼ်ႈၵိုမ်းၼႆႉ မီးဢိူဝ်ႈၼႆ ပဵၼ်သင် ပဵၼ်ၼိပ်ႉပၢၼ်ႇ။ ၼႃႇမရူႇပင်ႇ တုၵ်ႉၶင်ႇ၊ ၵေႃႈ ၵွပ်ႈပိူဝ်ႈႁဝ်းမီးရုပ်ႈၼၢမ်ႇၶၼ်ႇထႃႇ မီးရုပ်ႈမီးၼၢမ်ႇ မီးတူဝ်မီးၸႂ်ၼႆႉ ၼႆႉလႄႈ ၸင်ႇလႆႈပဵၼ်တုၵ်ႉၶ။ တုၵ်ႉၶင်ႇ ၽယထေႇၼ ၼႆႉ မၼ်းမီးတုၵ်ႉၶၼႆႉ တေမႃးတႅၵ်ႈၼိူင်းလႄႈ ဢၼ်ႁဝ်းလႆႈမႃးရုပ်ႈၼၢမ်ႇၶၼ်ႇထႃႇၼႆႉ။ သုၶင်ႇ ဝတ ၼိပ်ႉပႃႇၼင်ႇ ၼႆႉ တီႈဢၼ်သုၶၼႆႉမီး ပဵၼ်သင် ပဵၼ်ၼိပ်ႉပၢၼ်ႇ။ ၼႃႇမရူႇပင်ႇ ဢၼတ်ႉတႃႇ တူဝ်ၸႂ်ၼႆႉ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ။ ယွၼ်ႉပိူဝ်ႈသင် မၼ်းဢမ်ႇဢုပ်ႉပိူင်ႇလႆႈ ၵွပ်ႈပိူဝ်ႈမၼ်းပဵၼ်တုၵ်ႉၶ။ ၵွပ်ႈပိူဝ်ႈတုၵ်ႉၶၼႆႉၵေႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်း ၼိူဝ်မၼ်းလႆႈ မၼ်းပဵၼ်ဢၼတ်ႉတ။ ဢသႃႇရၵထေႇၼ ဢသႃႇၼႆႉ ပွင်ႇဝႃႈ မၼ်းဢမ်ႇမီးလွၼ်ႉမီးၵႅၼ်ႇ ပေႃးသႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈ မိူၼ်ၼင်ႇ မွၵ်ႇမႆႉဢမ်ႇမီးတႃ မိူၼ်ၼင်ႇ တုမ်ၵူၺ်ႈဢမ်ႇမီးလွၼ်ႉ။ ဢသႃႇၼၼ်ႉ သႃႇရင်ႇ ဝတ ၼိပ်ႉပႃႇၼင်ႇ ဢၼ်မီးလွၼ်ႉမီးၵႅၼ်ႇၼႆႉမီး။ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ပေႃးႁဝ်းၸွတ်ႇထိုင်တီႈၼိပ်ႉပၢၼ်ႇယဝ်ႉၵေႃႈ ၵတ်းယဵၼ်သိူဝ်းသႃႇယဝ်ႉ ႁွင်ႉဝႃႈ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈယဝ်ႉ။ ဢၼ်ၼႆႉ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်းမႃးၼင်ႈလပ်းတႃ ၼိူဝ်ႉပိုတ်ႇတႃ ၺၢၼ်ႇပိင်ႇၺႃႇၼၼ်ႉ ႁႂ်ႈႁဝ်းၼင်ႈ ၼင်ႈယဝ်ႉႁႂ်ႈႁၼ် ႁၼ်ယဝ်ႉႁႂ်ႈႁူႉ ႁူႉယဝ်ႉႁႂ်ႈႁပ်ႉ ႁပ်ႉယဝ်ႉၵေႃႈႁႂ်ႈဝၢင်းလႆႈၼႆႉ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇၸဵပ်း ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁဵတ်ႇၸဵပ်း ႁဵတ်ႇတုၵ်ႉၶ ပဵၼ်သင်ၼႆ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ်။ ႁဵတ်ႇသုၶသမ်ႉပဵၼ်သင် ဢမ်ႇမီးႁူဝ် မီးၶႃ ဢမ်ႇမီးမိုဝ်း မီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း မၼ်းပဵၼ်ဢၼတ်ႉတ။ ဢတ်ႉတသမ်ႉဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ဢၼတ်ႉတသမ်ႉဝႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ ဢၼ်ၼႆႉ ဢၼ်ႁဝ်းမေႃဝူၼ်ႉဝၢင်းၸိူင်ႉၼႆၼႆႉ ထမ်းမီးၼႆၵေႃႈ ႁႂ်ႈႁၼ်ဝႃႈ ထမ်းၸႂ်ၼႆၵေႃႈ ႁႂ်ႈႁူႉဝႃႈ ထမ်းမီးႁၼ် ႁၼ်သင် ႁၼ်ၸဵပ်း၊ ထမ်းၸႂ်ႁူႉ ႁူႉသင် ႁူႉဝႃႈၸဵပ်းၼႆႉပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်သင် ႁၼ်တုၵ်ႉၶ၊ ထမ်းၸႂ်ႁူႉ ႁူႉသင် ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ လႄႈ ၸင်ႇဝႃႈ ႁဝ်းၼင်ႈတြႃးႁႃယူႇ မိူဝ်ႈလဵဝ်ၼႆႉ ႁႂ်ႈႁၼ်ၸဵပ်းၼၼ်ႉၼႃႇ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼႆႉ ပဵၼ်တုၵ်ႉၶ။ ဢၼ်မၼ်းၸဵပ်းၵႅၼ်ႇ တူင်ႉတွတ်ႇၼဵတ်ႈသၢၼ်ႇယူႇၼႆႉ ပဵၼ်ရုပ်ႈ၊ ဢၼ်ႁူႉၸဵပ်းၵႅၼ်ႇ တူင်ႉတွတ်ႇၼဵတ်ႈသၢၼ်ႇၼႆႉ ပဵၼ်ဝိၺ်ႇၺၢၼ်ႇ၊ ဢၼ်ႁပ်ႉဢၼ်ၸဵပ်းၵႅၼ်ႇ တူင်ႉတွတ်ႇၼဵတ်ႈသၢၼ်ႇၼႆႉ ပဵၼ်ဝေႇတၼႃႇ။ ဢၼ်ဝၢင်းလႆႈတူဝ် မၼ်းဢမ်ႇၸႂ်ႈတူဝ်ႁဝ်း မၼ်းပဵၼ်ရုပ်ႈ၊ မၼ်းဢမ်ႇၸႂ်ႈၸႂ်ႁဝ်း မၼ်းပဵၼ်ဝိၺ်ႇၺၢၼ်ႇ၊ မၼ်းဢမ်ႇၸႂ်ႈၸဵပ်းႁဝ်း ပဵၼ်ဝေႇတၼႃႇ။ ႁွင်ႉဝႃႈ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ ပေႃးမၼ်းဢမ်ႇၸႂ်ႈတူဝ်ႁဝ်းၼႆ မၼ်းသမ်ႉပဵၼ်သင်ၼႆ မၼ်းပဵၼ်ရုပ်ႈ၊ ရုပ်ႈမၼ်းသမ်ႉပဵၼ်ႁိုဝ်လႃႇ။ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇယူႇတိၵ်းတိၵ်းဢႃႈ ရုပ်ႈဢၼ်ဝႃႈၼၼ်ႉ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇၼၼ်ႉၼႃႇ။ ၼႂ်းပႃႇလိတီႈႁွင်ႉဝႃႈ သၼ်ႇတတိ။ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ ၵမ်းၸဵပ်းၵႅၼ်ႇ တူင်ႉတွတ်ႇၼဵတ်ႈသၢၼ်ႇၼၼ်ႉၼႃႇ။ ဢမ်ႇၸႂ်ႈဝႃႈ ၸဵပ်းၼႆႉ မၼ်းတေမီးပဵၼ်ၶိုပ်ႈ၊ ဢမ်ႇၸႂ်ႈဝႃႈ ၸဵပ်းၼႆႉ မၼ်းတေမီးပဵၼ်သွၵ်ႇ၊ ဢမ်ႇၸႂ်ႈဝႃႈ ၸဵပ်းၼႆႉ မၼ်းတေမီးပဵၼ်ဝႃး၊ ဢမ်ႇၸႂ်ႈဝႃႈ ၸဵပ်းၼႆႉ မၼ်းတေမီးပဵၼ်လၵ်း။ မၼ်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း ၼၼ်ႉပဵၼ်သၽႃႇဝရုပ်ႈ။ မၼ်းဢမ်ႇၸႂ်ႈတူဝ်ႁဝ်း မၼ်းပဵၼ်ဢၼတ်ႉတ။ မၼ်းဢမ်ႇၸႂ်ႈၸႂ်ႁဝ်းၼႆႉ ပေႃးမၼ်းဢမ်ႇၸႂ်ႈၸႂ်ႁဝ်း သမ်ႉပဵၼ်သင်လႃႇ၊ ပဵၼ်ၼၢမ်ႇထၢတ်ႈဢႃႈ။ ဢၼ်မိူဝ်ႈၸဝ်ႉၼႆႉ ပဵၼ်ရုပ်ႈထၢတ်ႈ။ ဢမ်ႇၸႂ်ႈၸႂ်ႁဝ်း မၼ်းမီးဢၼ်ႁူႉၼႆႉ ပဵၼ်ႁွင်ႉဢႃႈ ပဵၼ်ဝိၺ်ႇၺႃႇၼထၢတ်ႈလႄႈသင် ပဵၼ်ၼၢမ်ႇထၢတ်ႈလႄႈသင်။ ၼၢမ်ႇထၢတ်ႈၼႆႉ သမ်ႉပဵၼ်ႁိုဝ်လႃႇ။ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်ႈသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်းဢႃႈ။ ပေႃးမၼ်းပေႃႇမႃး ဢေႃႈ ၼႆႉပဵၼ်ထၢတ်ႈလူမ်းလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ်ၼႆႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး။ ဢေႃႈ ၼႆႉပဵၼ်ထၢတ်ႈၾႆးလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼၵ်း ဢၼ်ၶႅင် ဢၼ်ဝူၼ်ႈ ဢၼ်ဢွၼ်ႇၼႆႉ ပဵၼ်ပထဝီႇထၢတ်ႈ ထၢတ်ႈလိၼ်ၼေႃႈ။ ဢေႃႈ ၼႆႉဢမ်ႇၸႂ်ႈၵဝ်လူး ဢၼတ်ႉတ။ ဢၼ်ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ။ ဢေႃႈ ၼႆႉဢမ်ႇၸႂ်ႈၸႂ်ၵဝ် ပဵၼ်ထၢတ်ႈၼမ်ႉ။ ၼႆႉႁွင်ႉဝႃႈ ပဵၼ်ၼၢမ်ႇထၢတ်ႈဢႃႈ။ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇ ၵဝ်တူင်ႉ ၵဝ်တွတ်ႇ ၵဝ်ၼဵတ်း ၵဝ်သၢၼ်ႇ ဢၼ်ၵဝ်ၼႆႉ မၼ်းဢမ်ႇမီး မၼ်းပဵၼ်ဝေႇတၼႃႇ။ ဢၼ်ၸဵပ်းၼႆႉ မၼ်းဢမ်ႇမီး မၼ်းပဵၼ်ဝေႇတၼႃႇထၢတ်ႈ။ မၢင်ပွၵ်ႈၵေႃႈ ပဵၼ်တုၵ်ႉၶဝေႇတၼႃႇ၊ မၢင်ပွၵ်ႈၵေႃႈ ပဵၼ်သုၶဝေႇတၼႃႇ၊ မၢင်ပွၵ်ႈၵေႃႈ ဢုပဵၵ်ႉၶႃႇဝေႇတၼႃႇ၊ တုၵ်ႉလူႇလူႇ သုၵ်ႉလူႇလူႇၼၼ်ႉ ပဵၼ်ဢုပဵၵ်ႉၶႃႇဝေႇတၼႃႇ။ ႁွင်ႉဝႃႈ ပဵၼ်ဝေႇတၼႃႇထၢတ်ႈဢႃႈ။ ၸဵပ်းၵဝ်ဢၼ်ဝႃႈၼႆႉ မၼ်းဢမ်ႇမီး၊ ၵဝ်ၸဵပ်းဢၼ်ဝႃႈၼႆႉ မၼ်းဢမ်ႇမီး၊ မၼ်းပဵၼ်ဝေႇတၼႃႇထၢတ်ႈ။ သမ်ႉတေလႆႈဢဝ်ထၢတ်ႈဢၼ်လႂ်ၵွၵ်းဢွၵ်ႇလႃႇ၊ ဢဝ်ထမ်ႇမထၢတ်ႈၼႃႇ။ ထမ်ႇမထၢတ်ႈၼႆႉ ပဵၼ်ပွင်ႇထၢတ်ႈတြႃးၼၼ်ႉၼႃႇ။ ၸင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်တြႃး ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃး ၸိူဝ်းၼႆႉၵေႃႈ တြႃးဢၼ်ဝႃႈၼၼ်ႉ ပဵၼ်ဢၼတ်ႉတ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ထမ်ႇတင်းမူတ်းတင်းသဵင်ႈ ဢၼ်မီးယူႇ 84,000 ၼႆႉ ပဵၼ်ဢၼတ်ႉတတူဝ်လဵဝ်။ ၸင်ႇဝႃႈ ပေႃးဢၼ်လႂ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵေႃႈ မၼ်းဢမ်ႇၸႂ်ႈၵဝ် တိၵ်းတိၵ်းဢႃႈ။ ပေႃးဢဝ်လၢႆးငၢႆႈမၼ်းဝႃႈတႄႉၵေႃႈ မႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ်၊ မၼ်းပဵၼ်ဢၼတ်ႉတ။ ဢၼ်ႁဝ်းမေႃဝူၼ်ႉဝၢင်းၸိူင်ႉၼၼ် မၼ်းႁွင်ႉဝႃႈပဵၼ်ထမ်ႇမထၢတ်ႈ ပဵၼ်ထၢတ်ႈတြႃး တီႈဢၼ်ႁဝ်းမႃးႁႃယူႇ။ ပေႃးႁႃယဝ်ႉၵေႃႈ ႁႂ်ႈႁၼ်၊ ပေႃးႁၼ်ယဝ်ႉ ႁႂ်ႈႁူႉ၊ ပေႃးႁူႉယဝ်ႉ ႁႂ်ႈႁပ်ႉ၊ ပေႃးႁပ်ႉယဝ်ႉၵေႃႈ ႁႂ်ႈဝၢင်းမၼ်းလႆႈၼၼ်ႉ။ ပွင်ႇဝႃႈ ႁႃဢၼတ်ႉတ ႁၼ်ဢၼတ်ႉတ၊ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢမတ။ ပွင်ႇဝႃႈ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈဝႆးပူၼ်ႉ ယႃႇပေဝႃႈထိူင်းပူၼ်ႉ၊ တီႈဢၼ်ႁဝ်းႁၼ်ႁဝ်းဝူၼ်ႉၼၼ်ႉ ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတသၽေႃးလႆႈၼႆ။